မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းၶေႃႈမုၼ်းဢၼ်လီသူၼ်ၸႂ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ တေမီးယူႇသွင်တွၼ်ႈၼႆၶႃႈၼႃႇ ပီႈၼွင်ႉၶႃႈ။ တွၼ်ႈၼိုင်ႈၼႆႉၼႆႉ ႁဝ်းၶႃႈတေမႃးတူၺ်း ငဝ်းလၢႆးလူၵ်ႈလုမ်ႈၾႃႉၵူၼ်းႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ ႁဝ်းၶႃႈတေမႃးတူၺ်းငဝ်းလၢႆးတၢင်းပွတ်းတွၼ်ႈ ယူႇၶရဵၼ်း ဢိတ်းၼိုင်ႈၼႆၶႃႈၼႃႇ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၽူႈဢွၼ်ႁူဝ်တပ်ႉသိုၵ်းဢမေႇရိၵၢၼ်ႇ ပၼ်ၵႂၢမ်းမၼ်ႈ တေၸွႆႈထႅမ်ယူႇၶရဵၼ်းၵႂႃႇ ၶၢဝ်းယၢဝ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2023 လိူၼ် 6 မႂ်ႇ 3 ၶမ်ႈ ပီတႆးသွႆး 117 ၼီႈ ၽွင်းလူင်ၾၢႆႇၵႅတ်ႇၶႄဢမေႇရိၵၢၼ်ႇလႄႈ ၽူႈၵွၼ်းတပ်ႉသိုၵ်းဢမေႇရိၵၢၼ်ႇ ၶဝ်ႈႁူမ်ႈပၢင်ၵုမ် UDGC ပွၵ်ႈၵမ်းတီႈ 11 တီႈၼႂ်းမိူင်းၵျႃႇမၼီႇ ဢၼ်မီးတူဝ်တႅၼ်း ၼမ်လိူဝ်သေ 50 ၸိုင်ႈမိူင်း ၶဝ်ႈႁူမ်ႈသေ ပၼ်ၵႂၢမ်းမၼ်ႈၵႂႃႇဝႃႈ တေၸွႆႈထႅမ်ယူႇၶရဵၼ်းၵႂႃႇထႅင်ႈၶၢဝ်းယၢဝ်း ဝႃႈၸိူင်ႉၼႆ။ ၽွင်းလူင်ၾၢႆႇၵႅတ်ႇၶႄဢမေႇရိၵၢၼ်ႇၶႃႈၼေႃႈ လႆႈလၢတ်ႈဝႃႈ တႄႇၸဵမ်မိူဝ်ႈၵေႃႇတင်ႈၸုမ်း UDCG မိူဝ်ႈပီ 2022 ပူၼ်ႉမႃးၼၼ်ႉၶႃႈၼေႃႈ ၸုမ်း UDCG လႆႈၸွႆႈထႅမ်ၾၢႆႇၵၢၼ်သိုၵ်းယူႇၶရဵၼ်းၵႂႃႇယဝ်ႉ 55,000 လၢၼ်ႉတေႃႇလႃႇဢမေႇရိၵၢၼ်ႇ သေယဝ်ႉၵူၺ်းဢမ်ႇၵႃး လႆႈသူင်ႇၵႃးၵၢပ်ႇလဵၵ်း 230 လမ်း ဢိၵ်ႇတင်းၵႃးသိုၵ်း 1,550 လမ်း ပၼ်တီႈယူႇၶရဵၼ်း တႃႇတေႃႇသူႈရတ်ႉသျႃး ဝႃႈၸိူင်ႉၼႆ။ သိုပ်ႇလၢတ်ႈယိုၼ်ယၼ်ထႅင်ႈဝႃႈ တေၼႅတ်ႈသူင်ႇၵႃးၵၢပ်ႇလဵၵ်း 31 လမ်း ပၼ်တီႈယူႇၶရဵၼ်း ၼႂ်းလိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈ 10 ပီ 2023 ဢိၵ်ႇတင်းၵႃးၵၢပ်ႇလဵၵ်း တႃႇၽိုၵ်းၽွၼ်ႉသိုၵ်းၼၼ်ႉၼႆ တေထိုင်မႃး ၼႂ်းဢမ်ႇႁိုင်သင်ၼႆႉလႄႈ လွင်ႈၽိုၵ်းပၼ်ၵူၼ်းသိုၵ်းယူႇၶရဵၼ်း 250 ၵေႃႉၵေႃႈ တေၽိုၵ်းၼႂ်းမိူင်းၵျႃႇမၼီႇ ပဵၼ်ၶၢဝ်းတၢင်း 10 ဝူင်ႈ ဝႃႈၸိူင်ႉၼႆၶႃႈ။ ၼွၵ်ႈလိူဝ်သေၼႆႉ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2023 ၼၼ်ႉ ၾၢႆႇတၢင်းမိူင်းတႅၼ်းမၢၵ်ႉလႄႈ မိူင်းၼႄႇတႃႇလႅၼ်ႇ ပိုၼ်ၽၢဝ်ႇႁူမ်ႈၵၼ် တေၸွႆႈထႅမ်ယူႇၶရဵၼ်း ၵႃးၵၢပ်ႇလဵၵ်းၼႆႉ 14 လမ်း ၼႂ်းႁူဝ်ပီ 2024 သေယဝ်ႉၵူၺ်းဢမ်ႇၵႃး တင်းသွင်ၸိုင်ႈမိူင်း ယင်းတေဢွၵ်ႇၵႃႈၸႂ်ႉၸၢႆႇႁူမ်ႈၵၼ်မွၵ်ႈ 180 လၢၼ်ႉတေႃႇလႃႇဢမေႇရိၵၢၼ်ႇ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်း ငဝ်းလၢႆးလူၵ်ႈလုမ်ႈၾႃႉဢိတ်းၼိုင်ႈၼႆၶႃႈၼေႃႈ။ ၼမ်ႉပၢင်ႇလၢႆႇသုင်ၶိုၼ်ႈၶႃႈၼေႃႈ ၼႄငဝ်းလၢႆးၾိင်ႈၾႃႉ ဢၼ်ႁၢႆႉႁႅင်းမႃးၼႆၶႃႈ။ ၸွမ်းၼင်ႇႁၢႆးငၢၼ်းၾၢႆႇလူလွမ်ပႂ်ႉတူၺ်းၾိင်ႈၾႃႉရႃႇသီႇ ၸၢတ်ႈၸိုင်ႈလုမ်ႈၾႃႉ ဢွၵ်ႇၼႄဝႆႉၼၼ်ႉ ၼမ်ႉပၢင်ႇလၢႆႇတိူဝ်းၶိုၼ်ႈၼမ်မႃးလႄႈ တေတိူဝ်းၶိုၼ်ႈသုင်ၵႂႃႇတိၵ်းတိၵ်း ထႅင်ႈ 1,000 ပီ ဝႃႈၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2023 လိူၼ် 6 မႂ်ႇ 3 ၶမ်ႈ ပီတႆးသွႆး 117 ၼီႈ ၾၢႆႇလူလွမ်ပႂ်ႉပႃးၾိင်ႈၾႃႉရႃႇသီႇ ၸၢတ်ႈၸိုင်ႈလုမ်ႈၾႃႉ WMO ႁၢႆးငၢၼ်းၼႄ လွင်ႈဢၼ်ၼမ်ႉပၢင်ႇလၢႆႇသုင်ၶိုၼ်ႈၼမ်မႃး ယွၼ်ႉၼမ်ႉၵၢမ်ႇၸိုမ်းၼမ်လႄႈ ႁႅင်းမႆႈတိူဝ်းၶိုၼ်ႈသုင်မႃးတိၵ်းတိၵ်း။ ပေႃးၼပ်ႉမႃးမိူဝ်ႈပီ 1990 ၼႆႉ ၼမ်ႉပၢင်ႇလၢႆႇၼႆႉ ၶိုၼ်ႈသုင်မႃးဢမ်ႇယွမ်း 10 သႅၼ်ႇတီႇမႅတ်ႉ ဝႃႈၸိူင်ႉၼႆၶႃႈ။ လွင်ႈဢၼ်ၼမ်ႉပၢင်ႇလၢႆႇၶိုၼ်ႈသုင်မႃးၼႆႉ ပဵၼ်ဢၼ်တုမ်ႉတိူဝ်ႉတေႃႇမိူင်းၸိူဝ်းဢၼ်ယူႇႁိမ်းၸမ်ပၢင်ႇလၢႆႇ တူဝ်ႈတၢင်းလုမ်ႈၾႃႉၼႆႉ ႁူမ်ႈထိုင်ပႃး ၵူၼ်းၸိူဝ်းဢၼ်သၢင်ႈသဝ်းၸွမ်းပိုၼ်ႉတီႈတႅမ်ႇ ၸိူဝ်းၼႆႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၵေႃႉၼိုင်ႈၵေႃႈလၢတ်ႈဝႃႈ ၸွမ်းလူၺ်ႈၵႅတ်ႉသ် လူမ်းဢၼ်ဢမ်ႇလီၸိူဝ်းၼႆႉၶႃႈၼေႃႈ ထုၵ်ႇပွႆႇဢွၵ်ႇမႃးၼမ်ၼႃႇလႄႈ ႁဵတ်းႁႂ်ႈႁႅင်းမႆႈသုင်ၶိုၼ်ႈသေ ၼမ်ႉပၢင်ႇလၢႆႇၵေႃႈတိူဝ်းၶိုၼ်ႈသုင်မႃးၸွမ်းယဝ်ႉၶႃႈ။ ၵဵဝ်ႇၵပ်းလွင်ႈၾိင်ႈၾႃႉရႃႇသီႇ ဢၼ်ႁွၼ်ႉမႆႈလူင်ၼႆႉ တေမီးၵႂႃႇတေႃႇပေႃးထိုင် 2060 ဢမ်ႇဝႃႈၵူၼ်းႁဝ်းၶႃႈတေၸႂ်ႉလွၵ်းလၢႆးၸိူင်ႉႁိုဝ်ၵေႃႈယဝ်ႉ ၵူၺ်းၵႃႈယုမ်ႇယမ်ဝႃႈ ၵူၼ်းႁဝ်းၼၼ်ႉၵေႃႈ ႁဵတ်းႁႂ်ႈငဝ်းလၢႆးၼႆႉလီၶိုၼ်ႈမႃးလႆႈလႄႈ တေၸၢင်ႈဢွင်ႇမၢၼ်ၵႂႃႇၸွမ်း တၢင်းယိူင်းဢၢၼ်းဢၼ်မီးဝႆႉဝႃႈ ဢမ်ႇႁႂ်ႈႁႅင်းမႆႈသုင်ၶိုၼ်ႈမႃး 1.5 တီႇၵရီႇသႄႇလ်သီႇယတ်ႉ ၼပ်ႉမိူဝ်ႈဢွၼ်တၢင်းတေထိုင်ပၢၼ်ၶိုင်ႈၸၢၵ်ႈ။ ၵူၺ်းၵႃႈဝႃႈ ၸုမ်း G7 ၶဝ်ၵေႃႈ တေလႆႈမီးၽႅၼ်ၵၢၼ်တႃႇတေၵႅတ်ႇၶႄႁႄႉၵင်ႈပၼ်ႁႅင်းမႆႈဢၼ်ပဵၼ်ယူႇယၢမ်းၽွင်းတေႃႈလဵဝ်ၼႆႉၼႆၶႃႈ။ ၽူႈလူင်ႉလႅၼ်ႇၶဝ်ၼႆႉၵေႃႈ လၢမ်းၶၢတ်ႈဝႃႈ လုမ်ႈၾႃႉႁဝ်းၼႆႉ တေမႆႈၶိုၼ်ႈမႃးၽတ်းၽဵင်ႇၶိုၼ်ႈထႅင်ႈ ၼႂ်းပီ 2023 ဢမ်ႇၼၼ် 2024 ယွၼ်ႉလွင်ႈလႅၵ်ႈလၢႆႈၾိင်ႈၾႃႉရႃႇသီႇသေ တေႁဵတ်းႁႂ်ႈမၢင်ပိုၼ်ႉတီႈၼၼ်ႉၶႃႈၼေႃႈ မႆႈၶိုၼ်ႈမႃးလိူဝ်သေၵဝ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၼႆၶႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈမႃးထွမ်ႇ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈၾိင်ႈၾႃႉရႃႇသီႇၼႆႉၼႆၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ်ၼႆၶႃႈၼႃႇ။ ၸိူင်ႉၼင်ႇတီႈႁဝ်းၶႃႈႁူႉႁူႉၵၼ် ပေႃးယဝ်ႉၵေႃႈ ဢၼ်တီႈႁဝ်းၶႃႈလႆႈႁူပ်ႉထူပ်းၵၼ်ယူႇ ၵူႈမိူဝ်ႈၵူႈဝၼ်းၼႆႉၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း လွင်ႈၾိင်ႈၾႃႉတီႈမၼ်းလႅၵ်ႈလၢႆႈမႃးၼႆႉ မၼ်းလႅၵ်ႈလၢႆႈမႃးၼမ် ပေႃးယဝ်ႉၵေႃႈ မၼ်းလၢၵ်ႇလၢႆး လၢႆးတိူဝ်းၼမ်မႃး မိူၼ်ၸိူင်ႉၼင်ႇ လူမ်းလူင် ၾူၼ်လူင် မၢၵ်ႇႁဵပ်းတူၵ်းလႄႈ ၸိူဝ်းၼႆႉ ဢလူဝ်ႇ မၢင်ၵေႃႉၼႆႉ ယင်းၵိူတ်ႇပဵၼ်ၵူၼ်းမႃးၼႆႉ ဢမ်ႇတွၼ်ႉႁၼ်ၶႃႈၼေႃႈ ဢမ်ႇတွၼ်ႉႁၼ်လႄႈ ဢမ်ႇတွၼ်ႉႁူပ်ႉၺႃးသေပွၵ်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းပီၼႆႉၼႆႉ ႁူပ်ႉထူပ်းယဝ်ႉ ၺႃးယဝ်ႉ ႁဵတ်းၸိူင်ႉၼႆ မၼ်းလီၵူဝ်တႄႉတႄႉ။ ဢမ်ႇဝႃႈပိူၼ်ႈဝႃႈႁဝ်းၶႃႈၼေႃႈ ပႃးၸဵမ်တူဝ်ၶႃႈ သႂ်ႇမၢၵ်ႇၶမ်းၵေႃႈ မိူၼ်ၵၼ်ၶႃႈၼႃႇ။ ၼႂ်းပီၼႆႉၼႆႉ ၸိူင်ႉၼင်ႇမိူဝ်ႈပူၼ်ႉမႃးၶႃႈၼေႃႈ ယႃႇမႃးၶႂ်ႈလၢတ်ႈၼႄပၼ်ပီႈၼွင်ႉၶႃႈ ၼႆၼႆႉ မၼ်းလီၵူဝ်တႄႉတႄႉၶႃႈၼႃႇ။ ပေႃးဝႃႈၾူၼ်လူင် လူမ်းလူင်မႃး မၢၵ်ႇႁဵပ်းၼႆႉ ႁူၺ်ႇယႂ်ႇႁူၺ်ႇလူင် မဵတ်ႉယႂ်ႇမဵတ်ႉလူင်ဢႃႇ တူၵ်းသႂ်ႇၵႃးဝႃႈ ႁိူၼ်းဝႃႈ ဢၼ်လင်ၶႃးႁိူၼ်းဝႃႈ ၸိူဝ်းၼႆႉ ဢလူဝ်ႇဝႆႉၵွႆပၼ်ၼႆလႄႈ ၵႂႃႇၵွႆၼႃႇ မႃးၼမ်တေႃႇထိုင်မိူဝ်ႈလဵဝ် ႁိူၼ်းမၢင်လင်ၼႆႉ ပိူၼ်ႈယင်းပႆႇမႄးၶႃႈလူး။ တီႈဢၼ်သႂ်ႇမၢၵ်ႇၶမ်းႁၼ်ၼႆႉၶႃႈၼႃႇ မၢင်လင်ၼႆႉ ပိူၼ်ႈယင်းပႆႇမႄး ယွၼ်ႉပိူဝ်ႈဝႃႈ ႁူဝ်မၼ်းတေတူၵ်းထႅင်ႈမိူဝ်ႈလႂ် ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ပေႃးဝႃႈမၼ်းတူၵ်းထႅင်ႈၼႆၵေႃႈ ၵမ်းမႃးၵေႃႈ တေၵွႆထႅင်ႈ တေလႆႈမႄးထႅင်ႈ ပွၵ်ႈၵမ်းသွင် ႁဵတ်းၸိူင်ႉၼႆ။ တေႃႈၼင်ႇပဵၼ်လင်ၶႃး မၢင်ႁိူၼ်းၼႆႉ ၶဝ်ဢဝ်လင်ၶႃးဢၼ်ၵႅၼ်ႇၶႅင် မုင်းလူးၵွၼ်ႇၼႆၵေႃႈ ယင်းဢမ်ႇလွတ်ႈ ႁဵတ်းၸိူင်ႉၼႆၶႃႈ။ ၵူႈၵေႃႉၵေႃႈ ပိူၼ်ႈၼၼ်ႉလႄႈ ႁဝ်းၶႃႈႁၼ်လႆႈဝႃႈ ၽေးသၽႃႇဝ ၽေးလူမ်း မၢၵ်ႇႁဵပ်း ၾူၼ်ၼႆႉ မၼ်းၵေႃႈႁႅင်းၶႃႈၼႃႇ။ ပေႃးဢမ်ႇတူၵ်း မၼ်းၵေႃႈဢမ်ႇတူၵ်းၶႃႈၼႃႇ။ ပေႃးတူၵ်းၵေႃႈ မၼ်းတူၵ်းႁႅင်းၼႃႇၼႆ မၼ်းၸိူင်ႉၼင်ႇ မိူဝ်ႈပူၼ်ႉမႃးၼႆႉ ၵေႃႈတူၵ်းႁႅင်းၼႃႇ ႁႂ်ႈလၢႆတီႈလၢႆတၢင်းၼႆၶႃႈၼႃႇ။ မၢၵ်ႇႁဵပ်းၼႆႉ မဵတ်ႉယႂ်ႇမဵတ်ႉလူင် ႁဵတ်းၸိူင်ႉၼႆၶႃႈ။ ႁႅင်းလႄႈ ပေႃးဝႃႈမႆႈၼႆၵေႃႈ ဢလူၺ်း မႆႈတႄႉမႆႈဝႃႈ ပီၼႆႉၼႆႉ မႆႈတႄႉၶႃႈၼႃႇ။ တီႈပီႈၼွင်ႉၶႃႈယူႇၶႃႈလူး ၸွင်ႇမႆႈႁႅင်း တီႈသႂ်ႇမၢၵ်ႇၶမ်းယူႇၼႆႉ မႆႈႁႅင်းၼႃႇၼႆၶႃႈဢေႃႈ။ မႆႈႁႅင်းၼႃႇ မၼ်းၸိူင်ႉၼင်ႇမၢင်ၵေႃႉၼႆႉ ၵူၼ်းတီႈဢၼ်ပိူၼ်ႈမႆႈႁႅင်းၼႃႇၼႆသေလႄႈ ထိုင်တီႈပဵၼ်လူမ်းႁေၵေႃႈ လိုမ်းႁၢင်ႈလိုမ်းတူဝ် လူႉသဵင်ႈသၢႆၸႂ်ၵႂႃႇ လႄႈ ၸိူဝ်းၼႆႉၵေႃႈ မီးယဝ်ႉၶႃႈဢေႃႈၶႃႈၼႃႇ။ ၵူႈၵေႃႉ မီးယဝ်ႉ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ၵွပ်ႈၼၼ်လႄႈ ၾိင်ႈၾႃႉရႃႇသီမၼ်းၵေႃႈ လႅၵ်ႈလၢႆႈမႃးႁႅင်းၼႆၶႃႈၼေႃႈ။ ၵေႃႈ တေၸၢင်ႈႁဵတ်းၸိူင်ႉႁိုဝ်ၶႃႈလႃႇၼေႃႈ။ ၾိင်ႈၾႃႉရႃႇသီ ငဝ်းလၢႆးလုၵ်ႈလုမ်ႈၾႃႉၼႆႉ မၼ်းၵေႃႈလၢၵ်ႇလၢႆးမႃးတိၵ်းတိၵ်းဢႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၸွမ်းၼင်ႇတီႈဢၼ် ႁဝ်းၶႃႈၵႆႉၵႆႉလႆႈငိၼ်းၶႃႈၼေႃႈ ၽေးလူင် ယၢင်ႇၵေႃႈ ၵၢတ်ႇလူင်သၢမ်ပိူင်လႄႈ ၸိူဝ်းၼႆႉ ပၢင်တိုၵ်းၵေႃႈ တိူဝ်းၼမ်မႃး ႁဝ်းၶႃႈႁၼ်လႆႈၼႆၶႃႈၼႃႇ။ ၼိုင်ႈၼႆႉ ပၢင်တိုၵ်းၼႆႉၵေႃႈ တေလႆႈဝႃႈတိူဝ်းၼမ်မႃး ပေႃးယဝ်ႉၵေႃႈ ၽေးသၽႃႇဝၵေႃႈ တိူဝ်းႁၢဝ်ႈႁႅင်းမႃး ၽေးဢိုပ်းယၢၵ်ႈၼႆႉၵေႃႈ တိူဝ်းၼမ်မႃးၶႃႈၼႃႇ။ ၵူႈၵေႃႉ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၼႆႉ ၵူၼ်းလႆႈပၢႆႈၽေးသိုၵ်းၼႆႉ ၼပ်ႉဢၢၼ်ႇႁူဝ်လၢၼ်ႉမၼ်းၼေႃႈၶႃႈၼႃႇ ႁူဝ်သႅၼ်ႁူဝ်လၢၼ်ႉမၼ်းယဝ်ႉ။ ဢၼ်ဢမ်ႇလႆႈၵိၼ်ၶဝ်ႈၼမ်ႉတၢင်းၵိၼ်တဵမ်ဢိမ်ႇၼႆႉ မီးတင်းၼမ် ဢၼ်ဢမ်ႇမီးၼမ်ႉၵိၼ်ၸိူဝ်းၼႆႉၵေႃႈ မီးထႅင်ႈလူးၵွၼ်ႇၼႆၶႃႈၼႃႇ။ ၵူႈၵေႃႉ ပဵၼ်ႁဵတ်းၸိူင်ႉၼႆၶႃႈ။ ယိၼ်းၸူမ်းၶႃႈ ယိၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်တၢင်းႁၼ်ထိုင် ပၼ်ၶေႃႈမုၼ်း ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႇ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ယိၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။